ၽြႃးပဵၼ်ၸဝ်ႈဢဝ် ယိူဝ်ႈယႃႈဢွၼ်ႇ ၵႂႃႇၸုပ်ႉၸုပ်ႉ ပေမႃးၽႅတ်းၽၢႆႇၼွၵ်ႈ ၸဵတ်းၽႅတ်းဝႃႈ။ လၢႆၽႅတ်း။ ၽြႃးပဵၼ်ၸဝ်ႈ ၶိုၼ်းထၢမ် ၸဝ်ႈယၢၼ်းၶဝ်ဝႃႈ ၼမ်ႉယိူဝ်ႈယႃႈဢွၼ်ႇ ၸဵတ်းၽႅတ်း တၢင်းၼွၵ်ႈၼႆႉလႄႈ ၼမ်ႉသမုတ်ႉတရႃႇၼၼ်ႉ ဢၼ်လႂ်ၼမ်ၼႆ ထၢမ်ယၢၼ်းၶဝ်။ ယၢၼ်းၶဝ် ၸဝ်ႈတီႈၶႃႈ ၼမ်ႉသမုတ်ႉတရႃႇၼႆႉ ၼမ်ၼႅၼ်ႈၶႃႈ။ ၼမ်ႉၸဵတ်းၽႅတ်းဢွၼ်ႇၼၼ်ႉ ယင်းဢမ်ႇလႆႈႁွင်ႉဝႃႈပဵၼ်ၼမ်ႉဢေႃႈ။ ၽြႃးပဵၼ်ၸဝ်ႈ ၸင်ႇဝႃႈ ယၢၼ်းၶဝ်ဢိူၺ်း ပုၵ်ႉၵူဝ်ႇဢၼ်ပဵၼ်သေႃးတႃႇပၼ်ႇ ႁူႉဢၼ်သၸ်ႉၸႃႇတြႃးၵႂႃႇၼၼ်ႉၼႆ တၢင်းတုၵ်ႉၶမၼ်း ၼႂ်းသင်ႇသႃႇရၼႆႉၼႆ မၼ်းၵိုတ်းတၢၼ်ႇ ၼမ်ႉယႃႈ ၼမ်ႉယိူဝ်ႈယႃႈၸဵတ်းၽႅတ်းၼၼ်ႉၵူၺ်းဝႃႈ။ မၼ်းဢေႇၵႂႃႇတႄႉတႄႉ ၸွင်ႇဢေႇဢမ်ႇဢေႇ။ သင်ၸိူဝ်ႉဝႃႈ ႁဝ်းဢမ်ႇပႆႇႁူႉဢၼ်တြႃးသၸ်ႉၸႃႇ ဝႃႈၼႆၸိုင် တၢင်းတုၵ်ႉၶႁဝ်းၼႆႉ တေၼမ်တၢၼ်ႇၼမ်ႉသမုတ်ႉတရႃႇ။ တေၼမ်တၢၼ်ႇလႂ်။ ၼမ်ႉတႃႁဝ်းၼႆႉ ဝႃႈ ပေႃးဝႃႈႁဝ်းဢမ်ႇပႆႇႁူႉႁၼ်တြႃးၼႆ တေၼမ်တၢၼ်ႇ ၼမ်သေၼမ်ႉသမုတ်ႉတရႃႇဝႃႈ။ သင်ဝႃႈႁဝ်းႁၼ်တြႃးသၸ်ႉၸႃႇၵႂႃႇ မေႃဝႆႉဝၢင်းၸႂ်ၵႂႃႇၼႆ ၼမ်ႉတႃသေႃးတႃႇပၼ်ႇၼၼ်ႉ မၼ်းၵေႃႈတေၵိုတ်းတၢၼ်ႇ မွၵ်ႈၼမ်ႉယႃႈၽႅတ်းဢွၼ်ႇၸဵတ်းၽႅတ်းၼၼ်ႉၵူၺ်းၼႆ မၼ်းဢမ်ႇပေႃးလႆႈမႆႈဢဝ်။ ၸွင်ႇလႆႈလႆႈမႆႈ။ ဢမ်ႇပေႃးလႆႈမႆႈၼမ်။ မိူၼ်ၸိူင်ႉၼၢင်းဝိသႃႇၶႃႇၼႆႉ မၼ်းၼၢင်းၵေႃႈယင်းႁႆႈဢိူဝ်ႈ။ မီးပွင်ႈလၢၼ်ယိင်းဢွၼ်ႇမၼ်းတၢႆဝႃႈ ၵႂႃႇၸူးတီႈၽြႃးပဵၼ်ၸဝ်ႈ ယၢင်ႈၼၢင်းဝိသႃႇၶႃႇ ၸိုင်ၸမ် သၢႆႁူၺ်ႈမႃးၼႆ။ ဢေႃႈ လၢၼ်ယိင်းၶဝ်တၢႆဢေႃႈၼႆ ၵႂႃႇႁႆႈ ၽၢႆႇၼႃႈၽြႃးပဵၼ်ၸဝ်ႈ ၼမ်ႉတႃမၼ်းတိုၵ်ႉယွႆႉ ၸွင်ႇယွႆႉဢမ်ႇယွႆႉ။ ထိုင်တီႈၽြႃးပဵၼ်ၸဝ်ႈဝႃႈ ၼၢင်းဝိသႃႇၶႃႇဢိူၺ်း သင်ဝႃႈမႂ်းမီးလၢၼ်ယိင်းဢွၼ်ႇၸိူင်ႉၼႆ ထႅင်ႈ 100 ၵေႃႉၼႆ ၸွင်ႇမႂ်းတေၸူမ်းၼႆ။ ၸူမ်းၶႃႈဢေႃႈၼႆဝႃႈ။ သင်မီးထႅင်ႈ 1000 ၵေႃႉ ၸွင်ႇတေၶႂ်ႈလႆႈၼႆ။ ၶႂ်ႈလႆႈၶႃႈဢေႃႈၼႆ။ ၼၢင်းဝိသႃႇၶႃႇဢိူၺ်း လုၵ်ႈယိင်းဢိူၺ်း ပေႃးဝႃႈမႂ်းမီးလၢၼ်ယိင်း 1000 ၵေႃႉၼႆ ပေႃးလၢၼ်ယိင်းမႂ်းတၢႆ 1000 ၼႆၵေႃႈ မႂ်းတေလႆႈၸႂ်ႁႆႈထႅင်ႈ 1000 ၼိုင်ႈဢိူဝ်ႈၼႆ။ ဢေႃႈ ပွင်ႇၸႂ်ၶႂ်ႈဢဝ် ၶႂ်ႈလႆႈဢဝ် မၼ်းၸင်ႇလႆႈဝႃႈၸိူင်ႉၼႆၼႆႉၼေႃႈ။ ပေႃးမီးၵေႃႈမႆႈ ဢမ်ႇမီးၵေႃႈမႆႈ မၼ်းပဵၼ်ၸိူင်ႉၼႆၵေႃႈ ပေႃးမေႃဝႆႉဝၢင်းၸႂ်တႄႉၵေႃႈ မိူၼ်ၸိူင်ႉၼၢင်းဝိသႃႇၶႃႇၶဝ်ၼႆၵေႃႈ ၶိုၼ်းၵႄႈၸႂ်လႆႈၵမ်းလဵဝ်ၼေႃႈ။ တႄႇဝႃႈ ႁဝ်းလူဝ်ႇၶတ်းၸႂ် ႁႂ်ႈပၢၵ်ႈပႅတ်ႈလႆႈ ယုမ်ႇဢၼ်မႃးႁဵတ်းၽၢႆႇၼႃႈႁဝ်းၼႆႉ ပဵၼ်ပုၵ်ႉၵူဝ်ႇ သေႃးတႃႇပၼ်ႇ ပုၵ်ႉၵူဝ်ႇၵေႃႉမၢႆႁႃႈ။ ၵမ်းၼႆႉ ၵေႃႉမၢႆႁူၵ်းၼႆႉ သမ်ႉပဵၼ်ၵေႃႉလုၺ်းဢွၵ်ႇ။ ၵေႃႉယၢင်ႇၵေႃႈ ၵေႃႉလုၺ်းဢွၵ်ႇၼႆႉ ၽြႃးပဵၼ်ၸဝ်ႈ သမ်ႉတႅၵ်ႈၼႄဝႃႈ မိူၼ်ၼင်ႇ သၵတႃႇၵၢမ်ႇ။ မိူၼ်ပုၵ်ႉၵူဝ်ႇဢၼ်ၵေႃႈ သၵတႃႇၵၢမ်ႇ။ သၵတႃႇၵၢမ်ႇၼႆႉတႄႉ ၶဝ်လႆႈတြႃးမၵ်ႉ တြႃးၽူဝ်ႇ တြႃးသွင်ၸၼ်ႉ။ ပေႃးပဵၼ်ၸိူင်ႉၼႆ ပုၵ်ႉၵူဝ်ႇသေႃးတႃႇပၼ်ႇၼႆႉ တႃႇတေလႆႈမႃးတႄႇထႅင်ႈ ၼႂ်းၵႃႇမၶူင်းၵၢင်ၼႆႉ လႆႈတႄႇထႅင်ႈၸဵတ်းၸၢတ်ႈၵူၺ်း။ လၢႆၸၢတ်ႈ။ ပေႃးၸဵတ်းၸၢတ်ႈယဝ်ႉၼႆၵေႃႈ ႁေႃးထႅဝ်မိူင်းသၢင်ႇၼႆႉ လုၵ်ႉတီႈမိူင်းသၢင်ႇၼႆႉ လူဝ်ႇၶဝ်ႈၼိပ်ႉပၢၼ်ႇၵူၺ်း။ ၼႆႉ သေႃးတႃႇပၼ်ႇၼႆႉ တုၵ်ႉၶ တႃႇတေၵႂႃႇႁွတ်ႈငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼႆႉ ဢမ်ႇလႆႈပဵၼ်ဢဝ်ၼႆ မၼ်းလူမ်ၸႂ်ၵႂႃႇတႄႉတႄႉ တွင်ႈလူမ်ၸႂ်။ ပေႃးဝႃႈပဵၼ်သၵတႃႇၵၢမ်ႇၼႆတႄႉၵေႃႈ တႃႇတေမႃးတႄႇထႅင်ႈၶူင်းၵႃႇမၼႆႉ တႄႇထႅင်ႈပွၵ်ႈဝႆႉ ယဝ်ႉၵေႃႈ ၽႅဝ်ထႅင်ႈမိူင်းသၢင်ႇၼႆ လုၵ်ႉမိူင်းသၢင်ႇၼႆ ၶဝ်ႈၼိပ်ႉပၢၼ်ႇၵႂႃႇၽႂ်းၽႂ်းၼႆၵေႃႈလႆႈဢႃႈ။ ၼႆႉပဵၼ်ပုၵ်ႉၵူဝ်ႇၵေႃႉဢၼ်လုၺ်းဢွၵ်ႇ ၼၼ်ႉၼႆႉပဵၼ်သၵတႃႇၵၢမ်ႇ။ ၵေႃႉမၢႆႁူၵ်းၼႆႉ ၼႆႉပဵၼ်ပုၵ်ႉၵူဝ်ႇဢၼ်ၵႂႃႇယၢၼ်လႆႈပိုၼ်ႉသၢႆး။ ပေႃးပဵၼ်ၼႆ မၼ်းၸုၵ်းမၼ်ႈၼေႃႈ ၸွင်ႇၸုၵ်းမၼ်ႈ ၸုၵ်းမၼ်ႈ။ တႃႇတေလႆၼမ်ႉထႅင်ႈၵေႃႈ မၼ်းဢမ်ႇလႆဢႃႈ ၸွင်ႇတေလႆ။ တမ်ႈတီႈၼႂ်းၵႃႇမေႃးၶၼႆႉ ၼႆႉပုၵ်ႉၵူဝ်ႇဢၼႃႇၵၢမ်ႇၼႆႉတႄႉ ၵေႃႉဢၼ်ယၢၼ်လႆႈတီႈၽင်ႇၼမ်ႉ ယၢၼ်လႆႈတီႈၵုၼ်ႁႃႇသၢႆး ယၢၼ်လႆႈပိုၼ်ႉသၢႆးၼၼ်ႉၼႆႉ ၼႆႉပဵၼ်ဢၼႃႇၵၢမ်ႇဝႃႈ ၽြႃးပဵၼ်ၸဝ်ႈ ပဵၼ်ပုၵ်ႉၵူဝ်ႇဢၼ်ၼေႃႈ။ ဢၼႃႇၵၢမ်ႇၼႆႉ ၶဝ်ဢမ်ႇမီးရႃႇၵ ဢမ်ႇမီးတေႃးသလႄႈ ၼႆႉ တႃႇတေလႆၵႂႃႇၼႂ်းၶူင်းၵႃႇမ လႆၵႂႃႇၸွမ်းႁွင်ႈၼမ်ႉၼၼ်ႉ မၼ်းပဵၼ်ဢဝ်ၼႆႉ။ ပုၵ်ႉၵူဝ်ႇဢၼႃႇၵၢမ်ႇၼႆႉ ပေႃးဝႃႈတၢႆၼႆၵေႃႈ လူဝ်ႇႁွတ်ႈထိုင်မိူင်းသၢင်ႇ သုတ်ႉထႃႇဝႃႇတႁႃႈၽုင် လုၵ်ႉတီႈၼၼ်ႈၼႆႉ လူဝ်ႇၶဝ်ႈသၼ်ႇၼိပ်ႉပၢၼ်ႇၵူၺ်းၼႆႉ။ မၼ်းၶႅၼ်းမဝ်တူဝ်မဝ်ၸႂ်ၵႂႃႇ။ ၽြႃးပဵၼ်ၸဝ်ႈဝႃႈ ၵေႃႉမၢႆၸဵတ်းၼႆႉ သမ်ႉပဵၼ်ႁၢင်ႈၼႆ ပဵၼ်ပုၵ်ႉၵူဝ်ႇဢၼ်ႁွတ်ႈပႆၶိုၼ်ႈၵႂႃႇၼိူဝ်ၵွင်း ပႆၵႂႃႇလႄႈၼေႃႈ ႁွတ်ႈထႅဝ်ၵႂႃႇၼိူဝ်ၵွင်းၼႆႉ ပုၵ်ႉၵူဝ်ႇၵေႃႉၼႆႉၼႆႉ ဢမ်ႇမီးၽေးၶဵၼ်ဢဝ်ဝႃႈ။ ပေႃးပႆၶိုၼ်ႈႁွတ်ႈၵႂႃႇထႅဝ်ၼိူဝ်ၵွင်းၼႆႉ ၽေးတႃႇႁႂ်ႈပႃတေမႃးၶူပ်းၵိၼ် ၸွင်ႇလႆႈမီးဢဝ်။ တႃႇဝႃႈတဝ်ႇတေၶူပ်းၵိၼ်ၵေႃႈ ဢမ်ႇမီးဢဝ်။ ၵွပ်ႈပိူဝ်ႈၸိူင်ႉၼႆ ပုၵ်ႉၵူဝ်ႇၼႆႉ ပဵၼ်ပုၵ်ႉၵူဝ်ႇလွတ်ႈၽေးၶဵၼ် ႁွတ်ႈထႅဝ်ထိုင်ၵႂႃႇၼိူဝ်ၵွင်းၼႆႉ ၽြႃးပဵၼ်ၸဝ်ႈပဵၼ်ရႁၼ်းတႃႇဝႃႈ ပဵၼ်ပုၵ်ႉၵူဝ်ႇႁၢင်ႈၼေႃႈ ရႁၼ်းတႃႇၼႆႉ ပုၵ်ႉၵူဝ်ႇမီးတင်းသဵင်ႈ မီးၸဵတ်းၵေႃႉ မီးလၢႆၵေႃႉ။ ၵေႃႉဢၼ်ၸူမ်ႁေလႆၼႆႉ ပဵၼ်ၵေႃႉၼိုင်ႈ၊ ၵေႃႉဢၼ်တေႃႇလႆႈၽူးမႃးၵမ်းၼိုင်ႈႁေ ၶိုၼ်းၸူမ်ၵႂႃႇၼၼ်ႉၵေႃႉၼိုင်ႈ၊ ၵေႃႉဢၼ်ၽူးႁေလႆၼၼ်ႉၵေႃႉၼိုင်ႈ၊ ၵေႃႉဢၼ်ႁၼ်ၽင်ႇၼမ်ႉၼၼ်ႉၵေႃႉၼိုင်ႈ၊ ၵေႃႉဢၼ်လုၺ်းဢွၵ်ႇၼၼ်ႉၵေႃႉၼိုင်ႈ၊ ၵေႃႉဢၼ်ဢဝ်တိၼ်ယၼ်လႆႈ ၼိူဝ်ပိုၼ်ႉသၢႆးၼၼ်ႉၵေႃႉၼိုင်ႈ၊ ၵေႃႉဢၼ်ၶိုၼ်ႈႁွတ်ႈထိုင်ၼိူဝ်ၵွင်းၼၼ်ႉၵေႃႉၼိုင်ႈၼႆႉ ပုၵ်ႉၵူဝ်ႇတင်းမူတ်းတင်းသဵင်ႈ မီးၸဵတ်းၵေႃႉၼႆႉ ၼႂ်းၵႃႈသူၵေႃႈဝႃႈ ၼင်ႇႁိုဝ်တေလႆႈပဵၼ်ပုၵ်ႉၵူဝ်ႇၵေႃႉမၢႆဢၼ်ႁၼ်လႆႈၽင်ႇၼမ်ႉၼၼ်ႉ ပုၵ်ႉၵူဝ်ႇဢၼ်ပဵၼ်သေႃး သေႃးတပၼ်ႇၼၼ်ႉၼႆႉ ပေႃးႁဝ်းမႃးၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉ ပေႃးႁဝ်းၶတ်းၸႂ်ပၢၵ်ႈလႆႈယုမ်ႇ ဢၼ်လပ်ႉတပ်ႉႁဝ်း ဢႃႇယုင်ႇၵႃႇမၵုင်ႇၼၼ်ႉၼႆႉ မၼ်းပၢၵ်ႈလႆႈယူႇ ၽူႈလၢႆးမၼ်းၵေႃႈမီးၼႆႉ ၼႆႉႁဝ်းယႃႇပေတူၵ်းလိုၼ်းသေၵမ်းၼေႃႈ ဢွၼ်ၵၼ်ၶတ်းၸႂ်ၵႂႃႇ ႁဝ်းႁဵတ်းၵၢၼ်ၸႃႉမႃး လႆႈမႃး 7 ဝၼ်း တေၶဝ်ႈၼႂ်း 8 ဝၼ်းၼႆႉၵေႃႈ တိုၵ်ႉပဵၼ်ၽွင်းၶႅမ်ႉလႅပ်ႈမၼ်းဢေႃႈ ယေႃးၵီႇၶဝ် ဢွၼ်ၵၼ်သိုပ်ႇၶတ်းၸႂ်ၵၼ်တြႃး ႁႂ်ႈလႆႈပဵၼ်ပုၵ်ႉၵူဝ်ႇ ႁၼ်ၽင်ႇၼမ်ႉႁေ လုၺ်းဢွၵ်ႇလႆႈၼမ်ႉႁေ ယၢၼ်လႆႈတီႈပိုၼ်ႉသၢႆးႁေ ႁႂ်ႈလႆႈပဵၼ်ပုၵ်ႉၵူဝ်ႇ ၶိုၼ်ႈႁွတ်ႈထိုင်ၼိူဝ်ၵေႃး ႁႂ်ႈလႆႈလွတ်ႈလႆႈၽေးၶဵၼ်တင်းမူတ်းတင်းသဵင်ႈ ဢမတၼိပ်ႉပၢၼ်ႇၶေႇမႃႇၼၼ်ႉ မၼ်းပဵၼ်ၽင်ႇၼမ်ႉၼၼ်ႉ ပွင်ႇဝႃႈပဵၼ်ၼိပ်ႉပၢၼ်ႇဢေႃႈၼႆ လႆႈဢဝ်ထိုင်ဢမတၶေႇမႃႇၼိပ်ႉပၢၼ်ႇ ၵတ်းယဵၼ် တီႈဢၼ်မီးၽေးၶဵၼ်ၼၼ်ႉ ၼင်ႇၸိူဝ်းယိူင်းဢၼ် ယႃႇႁၢင်ႈယႃႇႁၢတ်ႇ ယႃႇၵၢတ်ႇယႃႇတၢင်း ၶၼ်ၶၼ်ဝႆးဝႆးသေၵမ်းလူၺ်ႈတႃႉၼေႃႈ။